မႂ်ႇသုင်ၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃး တီႈဢၼ်ပီႈၼွင်ႉၶဝ်မႃး ဝႆႈသႃလႄႇတူၺ်း တီႈဝတ်ႉၽြႃးထၢတ်ႈလွႆတုင်းၼႆႉၶႃႈၼေႃႈ။ ဝတ်ႉၽြႃးထၢတ်ႈလွႆတုင်း ၵျွင်းထၢတ်ႈလွႆ ၵျွင်းၽြႃးထၢတ်ႈလွႆတုင်းၼႆႉၶႃႈၼေႃႈ။ ပိူၼ်ႈ ၼႆႉၶႃႈ ပိူၼ်ႈထၢႆႇၼိူဝ် ပိူၼ်ႈၼႆႉ လွႆတုင်း ဢမ်ႇၸႂ်ႈတီႈၼၼ်ႈ ဢမ်ႇၸႂ်ႈလွႆတုင်း ၼႆႉၼႃႇၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးထိုင်ဝႆႉတီႈၼႆႈၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းမႃး ႁဝ်းၶႃႈ ပဵၼ်ၸိူင်ႉႁိုဝ်မႃးၸိူင်ႉႁိုဝ်ၶႃႈၼႆႉ ၶိုၼ်ႈမႃးၼႆႉ လွင်ႈယၢပ်ႇၶႃႈၼႆႉ။ ႁူဝ်ၶႆႈႁူဝ်မဝ်းဝႃႈၼႃႇ သုင်ၼႃႇ။ ႁူဝ်ၶႆႈႁူဝ်မဝ်းမူတ်းယဝ်ႉဝႃႈ။ သုင်ၼႃႇ။ ၵမ်းႁူဝ်ၶႆႈႁူဝ်မဝ်းၶႃႈတိုၵ်ႉ ဢဝ်ႁူဝ်ၶႆႈႁူဝ်မဝ်း ဢဝ်တိုၵ်ႉမႃးၼၼ်ႉၼႃႇၶႃႈလႄႈ။ ၼႆႉၶႃႈၼေႃႈ။ ဢဝ်လႄႈ မိူၼ်ႁိုဝ်ဝႆႉမူႇၼႃႇ တေဝႃႈလႅတ်ႇမႆႈၵေႃႈ ႁၢင်ႈလႅတ်ႇမႆႈ တေဝႃႈလႅတ်ႇမႆႈၵေႃႈ ႁၢင်ႈလႅတ်ႇမႆႈၼႃႇဝႃႈၼႆႉ။ မႃးလႄႇၶႃႈလႄႈ မႃးလႄႇ မႃးလႄႇမႃးဝႆႈ မႃးလူႇမႃးဝႆႈၼၼ်ႉၶႃႈၼေႃႈ။ ၼၼ်ႉၶႃႈ ၼၼ်ႉၶႃႈ တေထၢႆႇပၼ်ယၢဝ်းယၢဝ်းၶႃႈၼႃႇ ၵမ်းၶႃႈၼေႃႈ။ ၶႃႈ ပီႈၼႅတ်ႈၵႂႃႇတၢင်းလႂ်ၶႃႈၼႃႇ ၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်တၢင်းမႃး မိူဝ်ႈၵႆႈ တၢင်းၶိုၼ်ႈမႃးၶႃႈၼေႃႈ။ ၶိုၼ်ႈလွႆမႃးၵေႃႈ တေသုင်ဝႆႉၶႃႈၼေႃႈ လွႆတုင်း ပဵၼ်တီႈပိူၼ်ႈလူႇပိူၼ်ႈဝႆႈ ၼၼ်ႉၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ တေပဵၼ်ဝိႁၢၼ်ၼႆႉၶႃႈၼေႃႈ၊ ဝိႁၢၼ် ႁိုဝ်ဝႃႈ ၵျွင်းၼႆႉၶႃႈၼေႃႈ၊ ၵျွင်းၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ၸွမ်းၶၢင်ႈမၼ်းၼႆႉၶႃႈၼေႃႈ၊ ၸွမ်းၶၢင်ႈမၼ်းၵေႃႈ ပဵၼ်ဢၼ်ႁၢင်ႈလီ ႁၢင်ႈလီ ႁၢင်ႈလီၼႆႉၶႃႈၼေႃႈ၊ လီလူလီတူၺ်းၼႆႉၶႃႈၼေႃႈ။ ပေႃးၽႂ်ၶႂ်ႈမႃးၵေႃႈ မႃးလႄႇလႆႈၶႃႈၼေႃႈ၊ ဝတ်ႉၽြႃးထၢတ်ႈလွႆတုင်းၼႆႉ ၵျွင်းၽြႃးထၢတ်ႈလွႆတုင်းၶႃႈၼေႃႈ။ မီးၼႂ်းမႄႈသၢႆၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈတေမႃးထၢႆႇၼႄ တၢင်းႁွပ်ႈမၼ်းၼႃႇ ၼႂ်းမၼ်းၼႃႇ ၸိူင်ႉၼၼ်ၶႃႈၼေႃႈ။ ၼႆႉၶႃႈ ၼၵႃးၵေႃႈ တၢင်းၼႃႈမၼ်းၵေႃႈ ပိူၼ်ႈလႆႈႁဵတ်းႁၢင်ႈၼၵႃးဝႆႉၼႆႉၶႃႈၼေႃႈ။ ဢေႃႈ ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေၶဝ်ႈမိူဝ်းတူၺ်း မိူဝ်းဝႆႈၽြႃးတၢင်းၼႂ်းဝုၼ်းၼႆႉၶႃႈၼေႃႈ။ မႃးၶႃႈ ႁဝ်းမႃးဝႆႈၽြႃး သႃႇထု ၸွမ်းၵၼ်ၶႃႈၼေႃႈ။ ႁဝ်းၶႃႈတေၶဝ်ႈမိူဝ်းတၢင်းၼႂ်းဝုၼ်းယဝ်ႉ ၶဝ်ႈမႃးတၢင်းၼႂ်းၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ သီၽြႃးၵေႃႈ မႃးၽိူမ်ႉ မႃးၽိူမ်ႉယဝ်ႉၼႆႉၶႃႈၼေႃႈ။ ပီႈၼွင်ႉၶဝ် မႃးတူၺ်းၸွမ်းၵၼ်ယဝ်ႉယဝ်ႉၶႃႈၼေႃႈ။ ၼႆႉၵေႃႈတေပဵၼ်ၵွင်းမူးၼၼ်ႉၶႃႈၼေႃႈ၊ ၵွင်းမူးၵဝ်ႇၼၼ်ႉၶႃႈၼေႃႈ။ ၼႆႉၶႃႈ ၵွင်းမူးၵဝ်ႇၵႄႇၼၼ်ႉၶႃႈၼေႃႈ။ ၼႆႉၶႃႈ မၼ်းၼႆႉၶႃႈၼေႃႈ။ ၼႆႉၶႃႈ ၵွင်းမူးၵဝ်ႇၵႄႇ ၵွင်းမူးဢၼ်ၵဝ်ႇဢႃႉ။ ၼႆႉၶႃႈ ပဵၼ်ၵျွင်းၼၼ်ႉၶႃႈၼေႃႈ၊ ၵျွင်းဝိႁၢၼ် ဝတ်ႉၵျွင်းဝိႁၢၼ် ၼႆႉၶႃႈ။ ဢေႃႈၶႃႈ တႆႇၼႄပီႈၼွင်ႉၶဝ် ၼိုင်ႈႁွပ်ႈ ၼႆႉၶႃႈၼေႃႈ။ ၵမ်းႁဝ်းၶႃႈ မႃးသိုပ်ႇတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ ၼႆႉတေပဵၼ်ထႅင်ႈတီႈၼိုင်ႈၶႃႈၼေႃႈ ၼႆႉၶႃႈ။ ၵမ်းႁဝ်းၶႃႈ ၸင်ႇလႆႈမႃးတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ ယႃႇလိုမ်း ပႂ်ႉတူၺ်းထႅင်ႈၶႃႈၼေႃႈ။